ၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵင်ႈၶဝ် တင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ၶျႅၼ်ႇၼႄႇ ယူႇထုပ်ႉ ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီး ထႅၵ်ႉၼိၵ်ႉ ၵၢၼ်ၵႄႈၶႆ လွင်ႈၾူၼ်းၼႆႉၶႃႈၼေႃႈ ဢိတ်းဢီႈၼႆႉၶႃႈၼေႃႈ။ ၸွမ်းၼင်ႇ ၸိူဝ်းတီႈလၢၼ်ႉၾူၼ်း မႄးၾူၼ်းၶဝ် ၸိူဝ်းၼၼ်ႉ ႁဵတ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေပဵၼ်ၸိူင်ႉၼႆၶႃႈၼႆႉ ပိုတ်ႇဢမ်ႇလႆႈၼႆႉၶႃႈၼေႃႈ။ ၵႃႈၶႂ်ႈပိုတ်ႇၼႆႉၶႃႈၼေႃႈ ၵႃႈၶႂ်ႈတဵၵ်းၼႆႉၶႃႈၼေႃႈ။ ဢေႃႈၶႃႈ ပိုတ်ႇဢမ်ႇလႆႈၼႆႉၶႃႈ။ ယဝ်ႉၵေႃႈ ပေႃးပိုတ်ႇဢမ်ႇလႆႈၼႆႉ ႁဝ်းတေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ပေႃးဝႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈတေမႃး ပႅတ်ႉမူတ်းယဝ်ႉ ထၢၼ်ႇမူတ်းယဝ်ႉ ၸိူင်ႉၼၼ်ၼႆႉၶႃႈၼေႃႈ။ ႁဝ်းမႃးသဵပ်ႇၾႆးၼႆႉၶႃႈၼေႃႈ။ သဵပ်ႇၾႆးၼႆႉၶႃႈ သဵပ်ႇၾႆးၸၢမ်းတူၺ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉ ပိူင်တူၼ်ႈၼႆႉၶႃႈၼေႃႈ။ သဵပ်ႇၾႆး ဢမ်ႇၶဝ်ႈႁႂ်ႈဢိတ်းၼႆႉၶႃႈၼေႃႈ။ ပေႃးႁဝ်းတူၺ်းၸိူင်ႉၼႆလၢႆလၢႆၼႆႉၶႃႈၼေႃႈ တေဢမ်ႇၶဝ်ႈၼႆႉၶႃႈၼေႃႈ။ ႁီႈၵေႃႈဢမ်ႇၶိုၼ်ႈၼႆႉၶႃႈ။ ဢေႃႈၶႃႈ ၵူၺ်းၵႃႈ ပေႃးဝႃႈႁဝ်းမႃးတူၺ်း ႁဝ်းမီးၶိူင်ႈသွင်ႇၾႆး တီႈမၼ်းပဵၼ် မီးမၼ်းလၢတ်ႈၼႆႉ ႁဝ်းဝႃႈမၼ်းၶဝ်ႈဢမ်ႇၶဝ်ႈၼႆႉၶႃႈၼေႃႈ။ မၼ်းတေမီးမီႇတၢင် ပွၵ်ႇၸိူင်ႉၼႆ လၢတ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉ တေဝႃႈဢမ်ႇၶဝ်ႈၼႆႉ ဢမ်ႇၸႂ်ႈၼႆႉၶႃႈၼေႃႈ။ ၶဝ်ႈယူႇၼႆႉၶႃႈၼေႃႈ။ ၶဝ်ႈ 0.21 ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁွႆး ဢၢႆႈတီႈၶႅပ်းႁၢင်ႈ မၢၵ်ႇထၢၼ်ၼႆႉၵေႃႈ ၾႆးမၼ်းၵေႃႈ တိၵ်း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  ၶဝ်ႈယူႇ ၵမ်းဢိတ်းၵမ်းဢိတ်းၼႆႉၶႃႈၼေႃႈ။ ၵူၺ်းၵႃႈ တီႈၼႃႈၾူၼ်းၼႆႉ ဢမ်ႇၶိုၼ်ႈသင်သေမဵဝ်းၼႆႉၶႃႈၼေႃႈ။ ပေႃးဢမ်ႇၸႂ်ႈၶိူင်ႈတီႈဢၼ်မီး LED ၸိူင်ႉၼႆလၢတ်ႈၼႆႉ မၼ်းတေဢမ်ႇႁူႉဝႃႈ မၼ်းၶဝ်ႈဢမ်ႇၶဝ်ႈၼႆ ပႃးထႅင်ႈၼႆႉၶႃႈၼေႃႈ။ ပေႃးဝႃႈၸႂ်ႉသၢႆသွင်ႇၾႆးလၢႆလၢႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၵမ်ႈပႃႈၼမ် ၵႆႉပဵၼ်ၵၼ်ၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်လႄႈပဵၼ်ၼႆ ယွၼ်ႉပိူဝ်ႈဝႃႈ ပွႆႇၾႆးမၼ်းမူတ်းႁိုင်ဢိတ်းၼိုင်ႈၼႆႉၶႃႈၼေႃႈ။ မၢင်ပွၵ်ႈၵေႃႈ ယူႇလၢႆလၢႆၵေႃႈပဵၼ်ယူႇၼႆႉၶႃႈၼေႃႈ။ မၢင်ပွၵ်ႈၵေႃႈ ပေႃးဝႃႈႁဝ်းၶႃႈပွႆႇ မၢၵ်ႇထၢၼ်ႇမၼ်းမူတ်းႁိုင်ႁိုင်ၼၢၼ်းၼၢၼ်းႁေ မႃးသဵပ်ႇယူႇလၢႆလၢႆ မိူဝ်ႈတႄႇတိုၵ်ႉၸႂ်ႉလႆႈယူႇၼႆႉၶႃႈၼေႃႈ။ ပေႃးမၢၵ်ႇထၢၼ်ႇမူတ်းယဝ်ႉၼႆႉၶႃႈ ၾႆးမူတ်းယဝ်ႉ ၵႂႃႇသွင်ႇႁႂ်ႈၶဝ်ႈ ႁႂ်ႈပဵၼ်ၸိူင်ႉၼႆၵႂႃႇၵမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁိုဝ်ၵေႃႈ ၶဝ်ႈယူႇၵႃႈၼႆႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၵႃႈၶႂ်ႈတဵၵ်း ၵႃႈၶႂ်ႈပိုတ်ႇၼႆႉၶႃႈၼေႃႈ။ မၼ်းတိုၼ်းယွမ်းပိုတ်ႇၶိူင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး ထႅၵ်ႉၼိၵ်ႉၼႆႉၶႃႈၼေႃႈ ၵၢၼ်ၵတူၼ်ႇမၼ်းၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶိူင်ႈဢမ်ႇလႆႈပဵၼ်သင်ၼႆႉၶႃႈၼေႃႈ ၸိူင်ႉၼႆၼႆႉၶႃႈၼေႃႈ။ ဢႃႇၵၢၼ်ၸိူင်ႉၼႆၼႆႉၶႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈ ၶိူင်ႈမၼ်းၼွၵ်ႉၵႂႃႇၵူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းလပ်းလိုမ်းတိုၼ်ႇၵႂႃႇၸိူင်ႉၼၼ်ၼႆႉၶႃႈၼေႃႈ။ ႁဝ်းတေလႆႈပုၵ်းမၼ်းတိုၼ်ႇၶိုၼ်ႈမႃးၼႆႉၶႃႈၼေႃႈ။ ၵေႃႈ ဢၼ်ၼႆႉ ႁဵတ်းႁင်းၵူၺ်းလႆႈၼႆႉၶႃႈၼေႃႈ။ ဢမ်ႇလူဝ်ႇၵႂႃႇၸူးတီႈလၢၼ်ႉၼႆႉၶႃႈၼေႃႈ။ လၢႆးပုၵ်းမၼ်းၵေႃႈ တေၶႃႈတေႁဵတ်းၼႆၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ တေလႆႈၸႂ်ႉၸိူင်ႉၼႆလၢႆလၢႆၼႆႉၶႃႈၼေႃႈ။ ၸႂ်ႉသၢႆသွင်ႇၾႆး ယူဝ်းယူဝ်းၵူၺ်းၵေႃႈလႆႈၼႆႉၶႃႈၼေႃႈ။ ၵူၺ်းၵႃႈ တေလႆႈတီႈမၼ်းပဵၼ်ႁႅင်းမၼ်းၼမ်ဢိတ်းၼိုင်ႈၼႆႉၶႃႈၼေႃႈ။ ပဵၼ်ႁူဝ်ၶျၢတ်ႉ တီႈမၼ်းၶျၢတ်ႉဝႆးၼႆႉၶႃႈၼေႃႈ။ သွင်ႇဝႆး တီႈပဵၼ်သွင်ၸုတ်ႇၶိုၼ်ႈ ၵမ်ႈပႃႈၼိူဝ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးမၼ်းပဵၼ်ၸိူင်ႉၼႆၼႆႉၶႃႈၼေႃႈ ႁဝ်းၶႃႈတင်းသဵပ်ႇသၢႆၶၢင်ႉဝႆႉၵေႃႈလီ ဢမ်ႇသဵပ်ႇၵေႃႈလီၼႆႉၶႃႈၼေႃႈ။ သဵပ်ႇသၢႆဝႆႉၸိူင်ႉၼႆၼႆႉၶႃႈၼေႃႈ။ မၼ်းၶိုၼ်ႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းတီႈဢၼ်ၼႆႉၶႃႈၼေႃႈ။ တဵၵ်းတီႈပုမ်ႇ တီႈတဵၵ်းပိုတ်ႇၶိူင်ႈပႃႇဝႃႇၼႆႉၶႃႈၼေႃႈ။ ပႃႇဝႃႇ ယဝ်ႉၵေႃႈ တေမီးၶိုၼ်ႈသဵင်လူင်းသဵင်ၼႆႉၶႃႈၼေႃႈ။ တေမီးတီႈၼႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးတဵၵ်းတီႈပႃႇဝႃႇႁေ ယဝ်ႉၵေႃႈ လူတ်းသဵင်ၼႆႉၶႃႈၼေႃႈ။ တီႈလူတ်းသဵင်ၼႆႉၶႃႈၼေႃႈ။ တဵၵ်းၸွမ်းၵၼ်ႁေ ၵိုတ်းဝႆႉၼႆႉၶႃႈၼေႃႈ။ ဢေႃႈၶႃႈ တေၶႃႈတေတဵၵ်းၼႆႉၼႆႉၶႃႈၼေႃႈ။ တဵၵ်းဝႆႉၸိူင်ႉၼႆၼႆႉၶႃႈၼေႃႈ။ တဵၵ်းဝႆႉႁိုင်ႁိုင်ၼႆႉၶႃႈ။ ၵမ်းၶႃႈၼေႃႈ မၼ်းတေဢမ်ႇပႆႇၶိုၼ်ႈၼႆႉၶႃႈၼေႃႈ။ တဵၵ်းၵႂႃႇတဵၵ်းမႃးၼႆႉၶႃႈ တဵၵ်း ဢၼ်ၼႆႉၵေႃႈ တေသဵပ်ႇသၢႆႁေၼႆႉၶႃႈၼေႃႈ။ တေပုၵ်းမၼ်းဢိတ်းၼိုင်ႈၼႆႉၶႃႈ။ ၵမ်းၶႃႈၼေႃႈ။ ဢၼ်ၼႆႉယင်းပႆႇၶိုၼ်ႈၼႆႉၶႃႈ။ မၢင်ၶိူင်ႈၵေႃႈ ဢပ်ႉတဵတ်ႉပိူင်ႈပိူင်ႈၵၼ်ဢိတ်းၼႆႉၶႃႈၼေႃႈ။ တဵၵ်းလူတ်းသဵင် ဢမ်ႇၼၼ်ၵေႃႈ ပႃႇဝႃႇဢမ်ႇလႆႈၼႆၵေႃႈ တဵၵ်းၶိုၼ်ႈသဵင်သမ်ႉတူၺ်းၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းတင်းသၢမ်ပုမ်ႇၼႆႉၵေႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇယွမ်းၶိုၼ်ႈၼႆႉၶႃႈ ဢမ်ႇပႆႇၶိုၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးၸိူင်ႉၼၼ် ၶႃႈၵေႃႈ တေတဵၵ်းတင်းသၢမ်လူၺ်ႈ။ ဢမ်ႇယွမ်းၶိုၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၢင်ဢၼ်ၵေႃႈ တေဢမ်ႇၸႂ်ႈၸိူင်ႉၼႆၼႆႉၶႃႈ။ မၢင်ဢၼ်ၵေႃႈ ယွၼ်ႉပိူဝ်ႈဝႃႈ မၢၵ်ႇထၢၼ်ႇမၼ်းဢမ်ႇလီၼႆႉၶႃႈၼေႃႈ၊ မၢၵ်ႇထၢၼ်ႇမၼ်းသိူမ်ႇၼႆႉၶႃႈၼေႃႈ၊ မၼ်းဢမ်ႇႁပ်ႉၾႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ထႅင်ႈမဵဝ်းၼိုင်ႈၼႆႉၶႃႈၼေႃႈ။ ႁဝ်းၶႃႈ ၸၢမ်းတူၺ်းလၢႆးၼႆႉၵွၼ်ႇၼႆႉၶႃႈၼေႃႈ။ ၼႆႉ မႃးၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းၵေႃႈတဵၵ်းမႃး ယဝ်ႉၵေႃႈ သဵပ်ႇသၢႆၶိုၼ်ႈၵႂႃႇထႅင်ႈၵမ်းၼႆႉၶႃႈၼေႃႈ။ ၶိုၼ်းသဵပ်ႇသၢႆၼႆႉၶႃႈၼေႃႈ။ လႆႈဝႃႈ ပုၵ်းမၼ်းတိုၼ်ႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ပႂ်ႉတူၺ်းၼႆႉၶႃႈၼေႃႈ။ မိူဝ်ႈလဵဝ်မၼ်း လပ်းၶိူင်ႈၵႂႃႇ ႁႂ်ႈၶိုၼ်ႈမႃးၼႆႉၶႃႈၼေႃႈ။ ၼႆႉ မိူဝ်ႈတႄႇမၼ်းတေၶဝ်ႈ 0.20 ၵူၺ်းၼႆႉၶႃႈၼေႃႈ။ မိူဝ်ႈလဵဝ်ၶဝ်ႈၵႂႃႇပုင်ႇမၢၼ်ႇယဝ်ႉၼႆႉၶႃႈၼေႃႈ။ ၼႆႉ မၼ်းတေလၢႆႈယူႇၼႆႉၶႃႈၼေႃႈ။ ပေႃးမၼ်းၶဝ်ႈ 1 ဢႅမ်ႇၼႆႉၶႃႈၼေႃႈ 1 ၸုတ်ႇၶိုၼ်ႈၵႂႃႇ ဢမ်ႇၼၼ်ၵေႃႈ 0.98 ၸိူဝ်းၼႆႉ ၵိုပ်ႈ တေထိုင် 1 ဢႅမ်ႇပီႇၼႆႉၶႃႈၼေႃႈ 1 ဢေၼႆႉၶႃႈၼေႃႈ 1 ဢႅမ်ႇ မၼ်းၵေႃႈလႆႈဝႃႈၶဝ်ႈပုင်ႇမၢၼ်ႇယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼႆႉ ပေႃးဝႃႈမၼ်းၶျၢတ်ႉၶဝ်ႈပုင်ႇမၢၼ်ႇယဝ်ႉၼႆ မၼ်းတေၶိုၼ်ႈမႃးပဵၼ် 1.18 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၵၢၼ်သွင်ႇၾႆးတီႈၾႆးၶဝ်ႈပုင်ႇမၢၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးၵႃႈၼႆႉၼႆၶႃႈၼေႃႈ။ မၼ်းတေ ၵမ်းၼႆႉ ပေႃးဝႃႈမၼ်းတိတ်းယဝ်ႉၸိူင်ႉၼႆၼႆႉ မိူဝ်ႈၵႆႈၼႆႉ တီႈႁဝ်းပူၵ်းႁိုဝ်ၵေႃႈ မၼ်းတိုၼ်ႇၼႆႉ မၼ်းယွမ်းတိုၼ်ႇၼႆႉ ယွၼ်ႉပိူဝ်ႈဝႃႈၶိူင်ႈလပ်းၵႂႃႇၼႆၶႃႈၼေႃႈ။ မိူဝ်ႈလဵဝ် ဢမ်ႇၸႂ်ႈဝႃႈမၢၵ်ႇထၢၼ်ႇမူတ်းၼႆၶႃႈ။ မၢၵ်ႇထၢၼ်ႇမၼ်းမီးယူႇ 30% ၼႆၶႃႈၼေႃႈ တီႈမၼ်းၶဝ်ႈၼႆၶႃႈၼေႃႈ။ တီႈႁဝ်းသွင်ႇယူႇၼၼ်ႉ ပေႃးဝႃႈဢမ်ႇၶဝ်ႈၼႆ ဢမ်ႇၸႂ်ႈၼႆ မၼ်းၶဝ်ႈယူႇၵမ်းဢိတ်းၵမ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၼ်းလႆႈမႃးယူႇမွၵ်ႈ 30% ၼႆၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇယွမ်းပိုတ်ႇၶိူင်ႈၼႆၶႃႈၼေႃႈ။ ဢၼ်ၼႆႉလႆႈဝႃႈပိုတ်ႇၶိူင်ႈယဝ်ႉၼႆၶႃႈၼေႃႈ။ ၸႂ်ႉလႆႈမိူၼ်ၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵူၼ်းႁူႉၸၵ်းၼႆၶႃႈၼေႃႈ ၸိူဝ်းႁိမ်းႁွမ်းဢဝ်မႃးပၼ် တူၺ်းပၼ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ် ႁဝ်းၶႃႈတေလႆႈမႃးႁဵတ်းၵၢၼ်ၵတူၼ်ႇၼႆၶႃႈၼေႃႈ ပုၵ်းႁႂ်ႈမၼ်းတိုၼ်ႇၼႆၶႃႈၼေႃႈ ၶိူင်ႈမၼ်းလပ်းၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆ မိူဝ်ႈလဵဝ်ၼႆၶႃႈၼေႃႈ ၶိူင်ႈၸႂ်ႉလႆႈပုင်ႇမၢၼ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼႆႉ ပိၵ်ႉပိုတ်ႇ ပိၵ်ႉပိုတ်ႇလႆႈယဝ်ႉၼႆၶႃႈၼေႃႈ။ သွင်ႇၾႆးၵေႃႈၶဝ်ႈယဝ်ႉၼႆၶႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်ႁဝ်းၶႃႈ ၸိူဝ်းပဵၼ်ပီႈၼွင်ႉတႆးၼႆၶႃႈၼေႃႈ ၼင်ႇႁိုဝ်တေဢမ်ႇလႆႈၵႂႃႇၸူးတီႈလၢၼ်ႉၾူၼ်းသေၼႆၶႃႈၼေႃႈ သဵင်ႈငိုၼ်းလၢႆလၢႆၼႆၶႃႈၼေႃႈ ၵေႃႈဢဝ်သၢႆသွင်ႇၾႆးမႃး သွင်ႇၾႆးႁႂ်ႈမွၵ်ႈ 5 မိၼိတ်ႉ 10 မိၼိတ်ႉဝႆႉၵမ်းၼႆၶႃႈၼေႃႈ။ ယဝ်ႉၵေႃႈမႃးတဵၵ်းပုမ်ႇပႃႇဝႃႇၼႆၶႃႈၼေႃႈ။ ယဝ်ႉၵေႃႈလူတ်းသဵင်ၶိုၼ်ႈသဵင်ၸိူဝ်းၼႆႉၼႆၶႃႈၼေႃႈ။ တဵၵ်းၸေႈဝႆႉၸိူင်ႉၼႆၼႆၶႃႈၼေႃႈ။ ၵမ်ႈပႃႈၼမ်ၼႆႉတေပဵၼ်လူတ်းသဵင်ၼႆၶႃႈၼေႃႈ။ ယဝ်ႉၵေႃႈလူတ်းသဵင် ယဝ်ႉၵေႃႈပႃႇဝႃႇၼႆၶႃႈၼေႃႈ။ တဵၵ်းၸွမ်းၵၼ် ၶၢင်ႉဝႆႉႁႄ သဵပ်ႇသၢႆၶၢင်ႉဝႆႉၼႆၶႃႈၼေႃႈ။ ယဝ်ႉၵေႃႈထွတ်ႇၶဝ်ႈ တဵၵ်းသဵပ်ႇၶဝ်ႈၵႂႃႇၵမ်းၼႆၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ ထွတ်ႇၵႂႃႇထွတ်ႇမႃးၼႆၶႃႈၼေႃႈ။ တဵၵ်းဝႆႉၼႆ ၵမ်းမၼ်းၵေႃႈတေသၼ်ႇတိုတ်ႉတိုတ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးၾႆးၶိုၼ်ႈမႃးၼႃႈၸေႃး ႁႂ်ႈရီႇသတၢတ်ႉၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈတေၶိုၼ်ႈမႃးၸႂ်ႉလႆႈၶိုၼ်းမိူၼ်ၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးၵႃႈၼႆႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၶလိပ်ႉၶွင်ၶႃႈႁဝ်းၼႆၶႃႈၼေႃႈ။ ယႃႇလိုမ်းတဵၵ်းလၢႆႉ တဵၵ်းသျႄး ဢမ်ႇၼၼ်ၵေႃႈ သပ်ႉသၶရၢႆႉ ၼႆၶႃႈၼေႃႈ ၶျွင်ႈယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။